မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 6 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၶၢဝ်းတၢင်းမိူင်းရတ်ႉသျႃး ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ တေလႆႈဝႃႈ ၶၢဝ်းတၢင်းပွၵ်ႈၵမ်းၼႆႉၶႃႈၼေႃႈ တူၵ်းတၢင်းလုမ်ႈလုမ်ႈၾႃႉၼႆႉၵေႃႈ ပၵ်းတႃတူၺ်းၶႃႈၼေႃႈ လွင်ႈမိုတ်ႈၵိုဝ်း လွင်ႈၸမ်ၸႂ်ၵၼ် ဝူင်ႈၵၢင် မိူင်းႁူမ်ႈတုမ်မျၢၼ်ႇမႃႇ လႄႈတင်းရတ်ႉသျႃးၼႆႉၶႃႈ။ ပေႃးယဝ်ႉၵေႃႈ လႆႈႁပ်ႉႁူႉဝႃႈ တင်းသွင်ၸိုင်ႈမိူင်းၼႆႉ ႁၼ်လီတီႈတေသၢင်ႈႁူင်းၾႆးၾႃႉၼိဝ်းၶလီးယႃး တီႈမိူင်းႁူမ်ႈတုမ်မျၢၼ်ႇမႃႇ ဝႃႈၸိူင်ႉၼင်ႇၼႆၶႃႈ။ ၽူႈၼမ်းၶွင်ႇသီႇသိုၵ်းမၢၼ်ႈ ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ ဢွၵ်ႇၶၢဝ်းတၢင်းၵႂႃႇတီႈမိူင်းရတ်ႉသျႃး ၼင်ႇပဵၼ်တၢင်းၵၢၼ် ၶဝ်ႈႁူပ်ႉထူပ်းၸွမ်ၸိုင်ႈ ဝလႃႇတီႇမီႇ ပူႇတိၼ်ႇ ၽူႈၼမ်းရတ်ႉသျႃး မိူဝ်ႈဝၼ်းထီႉ 4 လိူၼ်ထူၼ်ႈ 3 ပီ 2025 တီႈပူၼ်ႉမႃးၼႆႉၶႃႈ။ လၢႆလၢႆၾၢႆႇ လၢႆလၢႆမိူင်းၶႃႈၼေႃႈ ၵေႃႈပၵ်းတႃတူၺ်း လွင်ႈၸမ်ၸႂ်ၵၼ် ဝူင်ႈၵၢင်ရတ်ႉသျႃး လႄႈ ၶွင်ႇသီႇသိုၵ်းမၢၼ်ႈ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ တေလႆႈဝႃႈ ပၢင်ႁူပ်ႉထူပ်းၼၼ်ႉၵေႃႈ မီးၶႅပ်းႁၢင်ႈဢွၵ်ႇမႃး တင်းၼမ်တင်းလၢႆၶႃႈၼေႃႈ မိူၼ်ၼင်ႇ ယိပ်းမိုဝ်းၵၼ်ႁႃႉ ၵွတ်ႇၵၼ်ႁႃႉ ယုမ်ႉယုမ်ႉယၢႆႈယၢႆႈ ဝႃႈသင်ဝႃႈၸိူင်ႉၼႆၼႆၶႃႈ။ တၢင်းၾၢႆႇၸွမ်ၸိုင်ႈ ပူႇတိၼ်ႇၶႃႈၼေႃႈ ၵေႃႈလၢတ်ႈဝႃႈ ဢၼ်လႆႈႁူပ်ႉထူပ်းၵၼ် ၼႂ်းပွၵ်ႈၵမ်းၼႆႉၼႆႉ မၼ်းမႃးမႅၼ်ႈၵၼ်တင်း ၽွင်း တေလႆႈဝႃႈၸိူင်ႉႁိုဝ် ဝၼ်းၶွပ်ႈၶူပ်ႇ 25 ပီ တီႈဢၼ်လူင်းလၢႆးမိုဝ်း လွင်ႈၸမ်ၸႂ်ၵၼ် တင်းသွင်ၸိုင်ႈမိူင်း ႁဵတ်းၼႆၶႃႈဢေႃႈ။ မိူဝ်ႈပီတီႈပူၼ်ႉမႃးၼႆႉၶႃႈၼႃႇ ၵၢၼ်ၵႃႉၵၢၼ်ၶၢႆ ဝူင်ႈၵၢင်ရတ်ႉသျႃး လႄႈ မိူင်းႁူမ်ႈတုမ်မျၢၼ်ႇမႃႇၼႆႉ တိူဝ်းၶိုၼ်ႈမႃးထိုင် 40% ၶႃႈ။ ယဝ်ႉၵေႃႈ ယိၼ်းၸူမ်းထိုင် မိူင်းႁူမ်ႈတုမ်မျၢၼ်ႇမႃႇ တီႈမီးသုၼ်ႇၸွႆႈႁႂ်ႈရတ်ႉသျႃး ၶဝ်ႈမီးသုၼ်ႇႁူမ်ႈၼႂ်းဢႃႇသီႇယၼ်ႇၼႆၶႃႈဢေႃႈ။ ၽူႈၼမ်းရတ်ႉသျႃးၼႆႉၵေႃႈ ယင်းယိၼ်းၸူမ်းယႂ်ႇၼမ်ထိုင် ပႃးထႅင်ႈ ၽူႈၼမ်းၶွင်ႇသီႇသိုၵ်းမၢၼ်ႈ တီႈဢဝ်ၸၢင်ႉႁူၵ်းတူဝ် မွပ်ႈပၼ်ရတ်ႉသျႃး ပိူဝ်ႈပဵၼ်ၶူဝ်းတွၼ်ႈၶွင်ၶွၼ်ၼႆၶႃႈဢေႃႈ။ ယဝ်ႉၵေႃႈလၢတ်ႈဝႃႈ ၸၢင်ႉႁူၵ်းတူဝ်ၼႆႉၵေႃႈ လႆႈမွပ်ႈဢၢပ်ႈပၼ် သူၼ်သတ်းရတ်ႉသျႃး တူၺ်းလွမ်ၵႂႃႇယဝ်ႉ ႁဵတ်းၸိူင်ႉၼႆၶႃႈ။ လွင်ႈၼႆႉၵေႃႈ ႁဵတ်းႁႂ်ႈၽူႈပၵ်းတႃတူၺ်း ၽူႈထတ်းသၢင်ၵၢၼ်မိူင်းၶဝ်တႄႉၵေႃႈ ႁၼ်ဝႃႈ ၵၢၼ်တီႈဢဝ်ၸၢင်ႉႁူၵ်းတူဝ် မွပ်ႈဢၢပ်ႈပၼ်ၼႆႉ မၼ်းတေပဵၼ်ၾၢင်ႁၢင်ႈ မၼ်းတေၸၢင်ႈပဵၼ်လႆႈဝႃႈ လႅၵ်ႈၵၼ်တင်းႁိူဝ်းမိၼ်တိုၵ်း တီႈရတ်ႉသျႃးႁူၵ်းလမ်းႁိုဝ် ႁဵတ်းၼႆၼေႃႈ။ ၽူႈထတ်းသၢင်ၵၢၼ်မိူင်းၶဝ် ၽူႈဢၼ်ၼႆႉၶူၼ်ႉၶႂႃႉၶဝ်တႄႉၵေႃႈ ၶဝ်ထတ်းသၢင်ႁၼ်ပႃးဝႃႈ ၸိူင်ႉၼင်ႇၼႆၼႆၶႃႈဢေႃႈ။ တၢင်းၾၢႆႇၽူႈၼမ်းၶွင်ႇသီႇသိုၵ်းမၢၼ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင်ရတ်ႉသျႃး တီႈၵမ်ႉထႅမ်ပၼ်ဢဵၼ်ပၼ်ႁႅင်းၼႆၶႃႈ။ လိူဝ်သေၼၼ်ႉၵေႃႈ မီးလွင်ႈမွၵ်ႇလၢတ်ႈသႄႉသွမ်း လွင်ႈႁဵတ်းသၢင်ႈၶွင်မိူင်းဝၼ်းတူၵ်းၼၼ်ႉၶႃႈၼႃႇၼေႃႈ။ လွင်ႈႁဵတ်းသၢင်ႈၶွင်မိူင်းဝၼ်းတူၵ်း ဝႃႈသင်ဝႃႈၸိူင်ႉၼႆပႃး ႁဵတ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ လိူဝ်သေၼၼ်ႉၼႆၶႃႈဝႃႈၼႃႇ ဢၼ်ၽူႈၼမ်းၶွင်ႇသီႇသိုၵ်းမၢၼ်ႈ လႄႈ ၽူႈၼမ်းရတ်ႉသျႃးၼေႃႈ ဝလႃႇတီႇမီႇ ပူႇတိၼ်ႇၼႆၶႃႈ ၶဝ်ၼႆႉၵေႃႈ ယင်းပဵၼ်ပႃး ပဵၼ်သၢၵ်ႈသေႇလၵ်းထၢၼ်ပၼ် ၼႂ်းၵၢၼ်လူင်းလၢႆးမိုဝ်း ၼႂ်းပိူဝ်ႈတႃႇတေ ၶဝ်ႈမီးသုၼ်ႇႁူမ်ႈ ၶဝ်ႈၵေႃႇသၢင်ႈႁူင်းၾႆးၾႃႉၼိဝ်းၶလီးယႃး တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ဝႃႈၸိူင်ႉၼႆၶႃႈဢေႃႈ။ တၢင်းၾၢႆႇရတ်ႉသျႃးလၢတ်ႈဝႃႈ ႁူင်းၾႆးၾႃႉၼၼ်ႉၼႆႉ တေၸၢင်ႈႁဵတ်းဢွၵ်ႇၾႆးၾႃႉလႆႈ 100 မႅၵ်ႉၵႃႇဝတ်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ထူးတေးၼႆၶႃႈၼေႃႈ လႆႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁေႃၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၸွႆႈသျႄးပၼ်ဢိတ်းၼိုင်ႈၸွင်ႇလႆႈၶႃႈ။ ၶၢဝ်ႇႁူဝ်ၼႆႉၼႆႉၶႃႈၼႃႇ ဢၼ်ၶႃႈတူၺ်းၶၢဝ်ႇတီႈၼွၵ်ႈမိူင်းၼႆႉ ဢလူဝ်ႇ မီးၵူၼ်းသူၼ်ၸႂ်ၼႆႉ ၼမ်ပေႉၸႂ်ၶႃႈၼေႃႈ ၼမ်တႄႉၼမ်ဝႃႈႁႄႉၼႆၶႃႈ။ ဢဝ်ၼႂ်းတူဝ်ႁဝ်းၶႃႈၵေႃႈ ၼင်ႇႁိုဝ်ပေႃးတေလႆႈႁပ်ႉႁူႉဝႃႈ ပဵၼ်ႁိုဝ်မီးႁိုဝ်ၼႆၵေႃႈ ၸွႆႈသျႄးၵႂႃႇၼမ်ၼမ်သေၵမ်းၶႃႈ။ ပေႃးဝႃႈမႃးသၢင်ႈႁူင်းၾႆးၾႃႉၼိဝ်းၶလီးယႃး တီႈမိူင်းႁူမ်ႈတုမ် သမ်ႉတေပဵၼ်ႁိုဝ်ၼၼ်ႉၶႃႈၼႃႇၼေႃႈ ငဝ်းလၢႆးတေသိုပ်ႇပဵၼ်မႃးၸိူင်ႉႁိုဝ်ထႅင်ႈႁႂ်ႈၼၼ်ႉၶႃႈၼႃႇၼေႃႈ။ မၢင်ၵေႃႉတႄႉၵေႃႈ ပိူၼ်ႈၵေႃႈထတ်းသၢင်ႁၼ်ဝႃႈ မၼ်းတေမီး တေလႆႈဝႃႈၸိူင်ႉႁိုဝ် တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၼႆႉ တေတိူဝ်းမီးဢဵၼ်ႁႅင်းၶိုၼ်ႈမႃးထႅင်ႈႁႅင်းႁႅင်းႁိုဝ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ပီႈၼွင်ႉႁၼ်ထိုင်ၸိူင်ႉၼႆၵေႃႈ ၽိူမ်ႉထႅမ်မႃးလႆႈယူႇၼႆၶႃႈၼေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ၼႃႇ ၶေႃႈမုၼ်းတႄႉၵေႃႈ မီးၵႃႈၼႆႉၵူၺ်းၼႆၶႃႈ။ ၵမ်းၼႆႉ ႁဝ်းတေမႃးဢုပ်ႇဢူဝ်းၵၼ်ၶႃႈၼေႃႈ ပဵၼ်တွၼ်ႈဢုပ်ႇဢူဝ်း ၵူႈလွင်ႈလွင်ႈၼႆၶႃႈဢေႃႈ။ ပီႈၼွင်ႉၶႃႈ မၢင်ၵေႃႉတေဝႃႈ ဢေႃႈ ပေႃးပဵၼ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼႆ မၢင်ၵေႃႉၵေႃႈတေသူၼ်ၸႂ် မၢင်ၵေႃႉၵေႃႈတေဢမ်ႇသူၼ်ၸႂ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈဝၢၼ်ႈမိူင်းလီၶိုၼ်ႈယႂ်ႇၵေႃႈ မၼ်းၵေႃႈမီးၽွၼ်းပၢင်ႈထိုင်တူဝ်ၵူၼ်းႁဝ်းၶႃႈၼႃႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ မိူင်းတႆးလူး ဢမ်ႇတူၵ်းၶႃႈႁႃႉ ၼႆၶႃႈဝႃႈ။ မိူင်းတႆးၼႆႉတႄႉၵေႃႈ တေတူၵ်းမိူင်းလႂ်လၢႆတႄႉၵေႃႈ ႁဝ်းၶႃႈဢမ်ႇလႆႈႁူႉတႅၵ်ႇလႅင်းၶႃႈၼႃႇ။ ၵူၺ်းၵႃႈဝႃႈ တွၼ်ႈတႃႇပီႈၼွင်ႉၶႃႈ ယူႇတီႈယူႇတၢင်းပွတ်းတွၼ်ႈလႅၼ်လိၼ်တႄႉၵေႃႈ ၾၢင်ႉဝႆႉၵေႃႈ ၶႅၼ်းလီလိူဝ်သေဝႆႉၾၢင်ႉၼႆၶႃႈဢေႃႈ။ ပီႈၼွင်ႉၶႃႈ ၵေႃႉၼိုင်ႈတႅမ်ႈမႃးဝႃႈ ဝူၼ်ႉမႆႈၸႂ်ၸွမ်းၼၢင်းယိင်းႁွမ်ၼၼ်ႉတႄႉတႄႉၼႆၶႃႈ။ ၼၼ်ႉယဝ်ႉၶႃႈၼေႃႈ ၸၢတ်ႈပၢၼ်မၼ်းၼၢင်းတေပဵၼ်ႁိုဝ်ၵေႃႈဢမ်ႇႁူႉ ဝူၼ်ႉၸွမ်းယဝ်ႉၵေႃႈ လီဢဵတ်းလူၼႆၶႃႈၼေႃႈ။ ၵွပ်ႈၼၼ်လႄႈ ၸုမ်းတူင်ႇဝူင်းၵူၼ်းဝႃႈ ၽႃႇတီႇသိူဝ်ၽိူၵ်ႇၼႆၶႃႈၼေႃႈ ၵေႃႈတုယွၼ်းႁႂ်ႈ တပ်ႉသိုၵ်းၵူဝ်းၵၢင်ႉ ပွႆႇပၼ်တူဝ်မၼ်းၼၢင်းဝႆးဝႆးသေၵမ်းၼႆၶႃႈဢေႃႈ။ ၵွပ်ႈဝႃႈမၼ်းၼၢင်းၼႆႉ ဢႃႇယုတိုၵ်ႉလဵၵ်ႉယူႇၼၼ်ႉၶႃႈၼေႃႈ 10 ပၢႆၵူၺ်းၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼႆၶႃႈဢေႃႈ။ ပေႃးတီႈလႂ်ၵေႃႈ ဢၼ်ႁႅမ်ၼၼ်ႉၵေႃႈ ဢေႃႈ ပေႃးတီႈလႂ်ၵေႃႈ ဢၼ်ႁႅမ်ၼၼ်ႉၵေႃႈ ဢမ်ႇမၼ်း ဢေႃႈ ၶႂ်ႈဝႃႈႁႅမ်ႁေလႃႇၼႆ ၸိူင်ႉၼၼ်ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းတီႈဝၢၼ်ႈမိူင်းပိူၼ်ႈတႄႉၵေႃႈ ပၵ်းပိူင်မၢႆမီႈဝၢၼ်ႈမိူင်းပိူၼ်ႈၼႆႉ ပိူၼ်ႈမီးဝႆႉၶႃႈၼေႃႈ။ ဢေႃႈၶႃႈ ပိူၼ်ႈတေဢမ်ႇၸႂ်ႉလၢႆးၵျၢမ်းၼႆၶႃႈၼေႃႈ ပိူၼ်ႈတေၵႂႃႇပဵၼ်ၶၵ်ႉပဵၼ်တွၼ်ႈ ႁဵတ်းၼႆဢေႃႈၶႃႈ ပီႈၼွင်ႉႁဝ်း။ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလၢႆၼႆၶႃႈဢေႃႈ။ မႃးထႅင်ႈၶႃႈၼေႃႈ လီဢၢႆပိူၼ်ႈၼႃႇၼေႃႈ ဝႃႈၵူၼ်းၼုမ်ႇတႆးၼၼ်ႉ ၶၢတ်ႇတၢင်းႁူႉၼႆၶႃႈဝႃႈ။ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးတီႈၶၢဝ်ႇတီႈဝႃႈ ဢၼ်ၸၢႆးၼုမ်ႇတႆးပႅတ်ႇၵေႃႉ ၵႂႃႇႁဵတ်းတီႈၼုမ်ႇၸၢႆးထႆးၵေႃႉၼိုင်ႈသဵင်ႈၶႃႈၼေႃႈ။ ဢၼ်ၼႆႉပဵၼ်ၶၢဝ်ႇယႂ်ႇၶႃႈၼႃႇ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ် မိူဝ်ႈဝႃးၼႆႉ ၶႃႈတူၺ်းၶၢဝ်ႇယဝ်ႉၼႆၵေႃႈ သမ်ႉပေႃးမိုင်ၵႂႃႇၵမ်းၼိုင်ႈၶႃႈၼေႃႈ။ ဢလူဝ်း ပေႃးဢၢၼ်ႇၼႂ်းၶွမ်းမႅၼ်ႉတႄႉ ဢမ်ႇလူဝ်ႇဝႃႈႁိုဝ်ယဝ်ႉၶႃႈ။ ၼၼ်ႉၼႃႇဝႃႈၼေႃႈ ႁဵတ်းသင်ၼႆ ဢိင်ၼိူဝ်ငဝ်းလၢႆးလၢႆလၢႆလွင်ႈႁေလႄႈ ႁဝ်းၶႃႈၼႆႉၵေႃႈ လႆႈၶဝ်ႈပိုင်ႁူမ်ႈၽွႆႈတီႈၼႂ်းမိူင်းထႆးၶႃႈၼေႃႈ။ သမ်ႉႁဵတ်းလွင်ႈသုၵ်ႉယုင်ႈဢူၼ်ၵဝ်း ၼႂ်းဝၢၼ်ႈမိူင်းပိူၼ်ႈထႅင်ႈႁေၼႆၵေႃႈ မၼ်းၵေႃႈႁဵတ်းႁႂ်ႈ ပေႃးလၢတ်ႈသိုဝ်ႈသိုဝ်ႈၵေႃႈ ပိူၼ်ႈၶႅၼ်းဢမ်ႇၸိူၵ်ႈၶႃႈၼေႃႈ ပိူၼ်ႈၶႅၼ်းၸင်းဢႃႈ။ ၵမ်းၼႆႉ ႁႅင်းၵၢၼ်ၼႃႇ တေႁိုဝ်ယူႇ တေႁိုဝ်ၵိၼ်ၶႃႈၼၼ်ႉ ၵႂႃႇလႂ်မႃးလႂ်ၵေႃႈ ၼေႃႈ ပေႃးဝႃႈၸႂ်ႉဝတ်းႁႅင်းၵၢၼ်ၼႆႉ ပိူၼ်ႈတိုၼ်းသွၼ်ဝႃႈပဵၼ်ႁႅင်းၵၢၼ်မူတ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၼၼ်ႉၼႃႇဝႃႈ မိူဝ်ႈလဵဝ်ၼႆႉ ပိူၼ်ႈတေၵူတ်ႇထတ်းႁၢဝ်ႈႁႅင်းၶႃႈၼႃႇ တေထတ်းႁႅင်းႁႅင်းၵမ်းလဵဝ်ယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ယဝ်ႉၵေႃႈ မိူဝ်ႈၵႆႈပီႈႁဝ်းၶႃႈ တႅမ်ႈမႃးဝႃႈ ၶၢတ်ႇတၢင်းႁူႉၼႆၶႃႈဝႃႈ ၵေႃႈဢၼ်တႅမ်ႈမႃးၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းလၢတ်ႈဢိတ်းၼိုင်ႈ တၢင်းႁူႉတၢင်းႁၼ်ၼႆႉ လမ်ႇလွင်ႈၼႃႇတႄႉတႄႉၶႃႈဢေႃႈ။ ပိုၼ်ႉထၢၼ်ပၢႆးပိင်ႇၺႃႇၼၼ်ႉၶႃႈၼႃႇၼေႃႈ ယဝ်ႉၵေႃႈ လွင်ႈဢူၼ်ႈၸႂ်ၼႂ်းၼႃႈႁိူၼ်းၼႆၼၼ်ႉၶႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢမ်ႇမီးၽႂ်ႁၵ်ႉၵေႃႈ ၸၢင်ႈၶီသင်ဝႃႈ ပိူၼ်ႈပေႃးႁဵတ်းၶၢႆ ဢၼ်ပွမ်မၼ်းယူႇဝႃႈ တုၵ်ႉၵတႃႇယၢင်ၵေႃႈမီး ႁၢင်ႈလီၼႃႇၽီဢေႃႈ ဝႃႈၼၼ်ၶႃႈ။ တုၵ်ႉၵတႃႇၼႆႉ မၼ်းမီးၸႂ်ၶႃႈလူး မိူၼ်ၵူၼ်းၶႃႈယူႇၼႆၼေႃႈ။ ၵူၼ်းၼႆႉတႄႉ မၼ်းႁဵတ်းသင်ၼႆ ၵူၼ်းသွင်ၵေႃႉတီႈမႃးႁၵ်ႉၵၼ်ၶႃႈၼေႃႈ ပဵၼ်ၸူႉၸူဝ်းၵၼ်ဝႃႈ ပဵၼ်ၵေႃႉႁၵ်ႉၵၼ်ဝႃႈ ပဵၼ်ၽူဝ်မေးၵၼ်ဝႃႈၼႆၼႆႉ မၼ်းမီးၽွၼ်းလီၼမ်ၼႃႇၶႃႈၼေႃႈ။ ပေႃးဝႃႈၺႃးၵေႃႉၵူႈလီၼႆၶႃႈၼႃႇ ပဵၼ်ဢူၺ်းၵေႃႉၵၼ် ပဵၼ်ပီႈၼွင်ႉၵၼ် မၢင်ပွၵ်ႈၵေႃႈ မိူၼ်ပေႃႈမိူၼ်မႄႈ မႆႈၸႂ်ၵၼ် တူၺ်းလွမ်ၵၼ်ၼႆ ၸွႆႈၵၼ်ႁဵတ်း ၸွႆႈၵၼ်ပၼ်ဢဵၼ်ပၼ်ႁႅင်းၵၼ်ၼႆ ၸိူင်ႉၼႆၼႆႉ မၼ်းမီးၽွၼ်းလီတင်းၼမ်ၶႃႈၼေႃႈ။ ၸွင်ႇမႅၼ်ႈၶႃႈ။ ၵေႃႈၶႃႈတႄႉၵေႃႈ ၶႂ်ႈပၼ်ႁႅင်းၶႃႈၼေႃႈ။ မီးၵေႃႉၵူႈလီ မီးၼႃႈႁိူၼ်းလီၼႆႉ မၼ်းလီၶႃႈ လီတႃႇတူဝ်ၵဝ်ႇၵူၺ်းဢမ်ႇၵႃး လီတွၼ်ႈတႃႇတူင်ႇဝူင်းႁဝ်းၶႃႈပႃးၼႆၶႃႈ။ မႃးထႅင်ႈပီႈႁဝ်းၶႃႈ တႅမ်ႈမႃး ဝူတ်ႈဝဵၼ်းၵၢမ်ႇၼႆႉ မီးတႄႉၶႃႈဢေႃႈၶႃႈ ယုမ်ႇဢေႃႈဝႃႈ ယၢမ်ႈၺႃးတူဝ်ထူပ်းမႃးယဝ်ႉၶႃႈ ဢမ်ႇလူဝ်ႇပႂ်ႉၸၢတ်ႈၼႃႈ ၸၢတ်ႈၼႆႉၵေႃႈ ႁၼ်ၵမ်းလဵဝ် ၸႂ်ႈတႄႉၶႃႈ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼႃႇ ၵူၼ်းႁဝ်းၶႃႈၼႆႉ မၼ်းလူဝ်ႇပႂ်ႉၸၢတ်ႈၼႃႈၶႃႈ ၸၢတ်ႈၼႆႉၵေႃႈ မၼ်းတွပ်ႇၵမ်းလဵဝ်ၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ၵူၼ်းတႆးႁဝ်းၼႆႉ ႁၢႆႉဢမ်ႇမႅၼ်ႈတီႈမၼ်းလူးဝႃႈ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ယဝ်ႉၶႃႈၼႃႇ။ ၵူၼ်းတႆးၶႃႈၼေႃႈ တီႈပဵၼ်ႁႅင်းၵၢၼ်ယၢၼ်မိူင်း တီႈၶဝ်ႈမိူင်းထႆးၵေႃႈ ႁဵတ်းၵၢၼ်တႄႉတႄႉဝႃႈဝႃႈ ၶတ်းၸႂ်ႁဵတ်းၵၢၼ်ႁဵတ်းငၢၼ်း ပဵၼ်ၵူၼ်းလီၵေႃႈ မီးတင်းၼမ်ၶႃႈၼႃႇ ၸွင်ႇမႅၼ်ႈ။ ၵူၺ်းၵႃႈဝႃႈ ပေႃးဝႃႈပဵၼ်လွင်ႈၸိူင်ႉၼႆမႃး မၼ်းဢွၵ်ႇၶၢဝ်ႇၶႃႈလူး၊ ၶၢဝ်ႇၼႆႉဢွၵ်ႇတိုင်းမိူင်းဢေႃႈၼႃႇ။ ပေႃးဢွၵ်ႇတိုင်းမိူင်းၵေႃႈ ပႃႈၼဝ်ႈတူင်ႇၼဝ်ႈတၢင်းသႃႇ ၸိုဝ်ႈသဵင်ပရဝတ်ႉတႆးၼႆႉၵေႃႈ ပိူၼ်ႈၵေႃႈတေႁၼ်ဝႃႈ ဢူဝ်း ဢၼ်ၵေႃႈလမ်းႁႅမ်ပိူၼ်ႈၼၼ်ႉၼႃႇ ၼႆႉ ဢမ်ႇႁူႉတေလႆႈဝႃႈၸိူင်ႉႁိုဝ်ယဝ်ႉၼႆၶႃႈၼေႃႈ။ ဢမ်ႇႁူႉတႄႉတႄႉၶႃႈၼႃႇ ႁဵတ်းသင်လႄႈ ပဵၼ်ၸိူင်ႉၼၼ်ၼေႃႈ ႁဝ်းတင်ႈပဵၼ်မူႇပဵၼ်ၸုမ်းပႃး ႁဵတ်းၸိူင်ႉၼႆ ယဝ်ႉ ပေႃႈမႄႈလူး ႁႂ်ႈမီးလၢႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ လၢႆလၢႆၵေႃႉ ပိူၼ်ႈၵေႃႈတေဝႃႈ ပေႃႈမႄႈၼႆႉ ဢမ်ႇၵုမ်းလုၵ်ႈတူဝ်ၸဝ်ႈၵဝ်ႇလႆႈဢိူဝ်ႈ၊ ပေႃႈမႄႈၵေႃႈဝႃႈဢမ်ႇလႆႈဢိူဝ်ႈ ဝႃႈဢမ်ႇလႆႈဢိူဝ်ႈၼႆ မၢင်ၵေႃႉၵေႃႈတေဝႃႈႁဵတ်းၸိူင်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆၶႃႈၼေႃႈ လုၵ်ႈလၢင်းတူဝ်ၸဝ်ႈၵဝ်ႇၼႆႉ ၶတ်းၸႂ်ပၼ်ၶၢဝ်းယၢမ်း ၶတ်းၸႂ်သင်ႇသွၼ်ပၼ်ၶဝ်ၶႃႈၼႃႇ။ ပီႈၼွင်ႉ ဢၼ်ၼႆႉၶႃႈဢမ်ႇလႆႈဝၢင်းၽႂ်ၶႃႈၼႃႇ ယႃႇပေၼႅတ်ႈတိူဝ်ႉၸႂ်။ ၽူႈႁူႉၶဝ်ဝႃႈဝႆႉၼႆႉ ပေႃႈမႄႈတီႈဢၼ်ၵုမ်းထိင်းလုၵ်ႈတူဝ်ၸဝ်ႈၵဝ်ႇလႆႈလႄႈ ပူၵ်းပွင်ပူင်သွၼ်ပၼ်လုၵ်ႈတူဝ်ၸဝ်ႈၵဝ်ႇ ပေႃးပဵၼ်ၵူၼ်းလီ ၵူၼ်းၵျႃႉ ၵူၼ်းၵတ်ႉ ၵူၼ်းၶႅၼ်ႇမႃးလႆႈၼႆႉ ပေႃႈမႄႈၼႆႉ ၶႅၼ်ႇတႄႉၶႃႈဝႃႈ ပဵၼ်ၼမ်ႉၵတ်ႉလူင်ပေႃႈမႄႈၵမ်းလဵဝ်ၼႆၶႃႈဝႃႈၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ မိူၼ်ၼင်ႇ ၼႃႈႁိူၼ်းမၢင်လင်ၼႆႉ ပေႃႈမႄႈၵေႃႈၵတ်ႉၶႅၼ်ႇၼႃႇ လုၵ်ႈၵေႃႈၵတ်ႉၶႅၼ်ႇမူတ်းဢႃႈ လုၵ်ႈၵေႃႈၵတ်ႉၶႅၼ်ႇႁေ ၵေႃႉယႂ်ႇမႃးၵေႃႈ ယႃႇပေတူၺ်းၵႆၶႃႈၼႃႇ မိူၼ်ၸိူင်ႉၼင်ႇတူဝ်ယၢင်ႇမၼ်း ႁဝ်းၶႃႈတေႁၼ်ၶႃႈၼေႃႈ ဢၼ်မီးမၢင်ၵေႃႉၼႆႉ မိူၼ်ၼင်ႇ ပေႃႈၵေႃႈၵတ်ႉၶႅၼ်ႇ လုၵ်ႈၵေႃႈၵတ်ႉၶႅၼ်ႇႁႄႉၼႆၶႃႈ။ ဢၼ်ၼႆႉပဵၼ်ၼမ်ႉၵတ်ႉၶႃႈၼႃႇ ၼမ်ႉၵတ်ႉပေႃႈမႄႈၵမ်းလဵဝ်။ လုၵ်ႈဢွၼ်ႇၼႆႉႁမ်ႉ ပေႃးသွၼ်ၼႆႉ မၼ်းလူဝ်ႇလႆႈသွၼ်ၸဵမ်မိူဝ်ႈပဵၼ်ၵေႃႉလဵၵ်ႉၶႃႈၼႃႇ။ ပီႈၼွင်ႉၶႃႈ ၸွင်ႇၾၢင်ႉမႅၼ်ႈ မိူဝ်ႈၵေႃႉလဵၵ်ႉလဵၵ်ႉၼႆႉ ႁဝ်းႁၼ်ဢီႈသင်ၵေႃႈ ႁဝ်းတေတွင်းၶႃႈၼေႃႈ။ ၵွပ်ႈၼၼ်ယဝ်ႉလႄႈ တီႈဢၼ်ဝႃႈ ၼႃႈႁိူၼ်းဢုၼ်ႇၸႂ်ၼႆႉ မၼ်းလမ်ႇလွင်ႈ။ ပေႃးဝႃႈပဵၼ်ၸူႉၵၼ် ပဵၼ်ၽူဝ်မေးၵၼ် ဢဝ်ၵၼ်မႃးယဝ်ႉၵေႃႈ ယႃႇပေၵႆႉပႅတ်ႈၵၼ် ဢၼ်ဝႃႈၼၼ်ႉၼႃႇၶႃႈ။ ပေႃးဝႃႈမီးလုၵ်ႈႁေ ပေႃႈမႄႈပႅတ်ႈၵၼ်ၼႆ မႄႈၵေႃႈဢမ်ႇၸၢင်ႈမီးၶၢဝ်းယၢမ်းသွၼ်လုၵ်ႈလီလီယဝ်ႉဢႃႈၼႃႇ။ မၼ်းလူဝ်ႇလႆႈမႆႈၸႂ် တၢင်းၵိၼ်တၢင်းယမ်ႉ ႁႃတၢင်းၵိၼ်တၢင်းယမ်ႉမႃးလဵင်ႉလုၵ်ႈႁေၼႆ။ ပေႃးလုၵ်ႈဢွၼ်ႇၼႆႉ ဢမ်ႇလႆႈႁပ်ႉၵၢၼ်လဵင်ႉလူလီလီၼႆ လုၵ်ႈဢွၼ်ႇမၼ်းၵေႃႈ ၵေႃႉယႂ်ႇမႃးၵေႃႈ မၼ်းၵေႃႈၸၢင်ႈပႆတၢင်းၽိတ်းၵႂႃႇ ၵေႃႈပဵၼ်လႆႈၼၼ်ႉၶႃႈၼႃႇ။ ပီႈၼွင်ႉၶႃႈ မၢင်ၵေႃႉတေဝႃႈ လုၵ်ႈဢွၼ်ႇမၢင်ၵေႃႉၼႆႉ ပေႃႈမႄႈၶဝ် တမ်ႈလႆႈသင်ႇလႆႈသွၼ်ဢီႈသင် ပေႃႈမႄႈတမ်ႈႁူႉလိၵ်ႈႁူႉလၢႆး ၵူၺ်းၵႃႈဝႃႈ လုၵ်ႈၶဝ်ၼၼ်ႉ ၶႅၼ်ႇဝႃႈၶႅၼ်ႇ မၢင်ၵေႃႉၵေႃႈတေဝႃႈၼေႃႈ။ မၢင်ၵေႃႉၵေႃႈတေဝႃႈ ဢူဝ်း လုၵ်ႈဢွၼ်ႇမၢင်ၵေႃႉၼႆႉ ပေႃႈမႄႈၼႆႉ ၶႅၼ်ႇဝႃႈၶႅၼ်ႇ ၵူၺ်းၼႃႇ လုၵ်ႈဢမ်ႇၵတ်ႉၶႅၼ်ႇၼႆ။ ၸိူင်ႉၼႆ ထၢမ်ဝႃႈ မၼ်းမီးႁႃႉ မီးဢေႃႈ။ ၵူၺ်းၵႃႈ မၼ်းမီးၵမ်ႈဢေႇၵူၺ်းၼႃႇ ၵူႈၵေႃႉ မၼ်းမီးၵမ်ႈဢေႇၵူၺ်းၼႆၶႃႈဢေႃႈ။ ဢၼ်လမ်ႇလွင်ႈမၼ်းၼႆႉတႄႉၵေႃႈ လုၵ်ႈဢွၼ်ႇ တီႈဢၼ်လႆႈႁပ်ႉလွင်ႈဢုၼ်ႇဢူၵ်းဢုၼ်ႇၸႂ် တီႈပေႃႈမႄႈၼႆႉ လွင်ႈယႂ်ႇၶႃႈ။ မိူၼ်ၼင်ႇ လုၵ်ႈဢွၼ်ႇမၢင်ၵေႃႉၼႆႉ ပေႃႈမႄႈဢမ်ႇလႆႈသင်ႇသွၼ်ၵေႃႈ ၶဝ်ဢၢတ်ႇၸႃႇၺႃးသြႃႇလီၼၼ်ႉၶႃႈၼႃႇ။ ၸဵမ်မိူဝ်ႈၵေႃႉလဵၵ်ႉၺႃးသြႃႇလီ ဢၼ်ၼႆႉၵေႃႈ ၵၢမ်ႇလီၵႂႃႇၶႃႈၼႆ။ ပေႃးဝႃႈ လုၵ်ႈဢွၼ်ႇၵေႃႉၼၼ်ႉ မၼ်းၺႃးသြႃႇလီၼႆ တႃႇမၼ်းတေပဵၼ်ၵူၼ်းၶႅၼ်ႇမႃးၼႆႉ မၼ်းဢမ်ႇငၢႆႈၶႃႈ။ ၸွင်ႇမႅၼ်ႈၶႃႈ။ ဢၼ်ၼႆႉတႄႉၵေႃႈ ႁဝ်းၵေႃႈၶႂ်ႈပၼ်တၢင်းၶႆႈၸႂ် ၸိူင်ႉၼင်ႇၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼႆၶႃႈၼေႃႈ၊ ပီႈႁဝ်းၶႃႈတႅမ်ႈမႃး ယုမ်ႇၶႃႈဢေႃႈ ႁဵတ်းလီၼႆႉ ၵိုင်ႉၵၢင်ႉႁၼ် ႁဵတ်းႁၢႆႉတႄႉၵေႃႈ ႁၼ်သိုဝ်ႈၼႃႈတၼ်းတႃဢေႃႈ ဝႃႈႁဵတ်းလီတႄႉၵေႃႈ မၼ်းၵွႆးလႆႈလွႆးလွႆး။ ၸႂ်ႈယဝ်ႉၶႃႈ သိုပ်ႇႁဵတ်းလီၵႂႃႇၶႃႈၼႃႈ၊ ပေႃးႁဵတ်းလီၵေႃႈ မၼ်းတိုၼ်းလႆႈလီၶႃႈ။ မႆႈၼႃႇယဝ်ႉ တႃႈၶီႈလဵၵ်းမႆႈၼႃႇၶႃႈ။ ပီႈၼွင်ႉၶႃႈ တႅမ်ႈမႃး ယွပ်ႇလႆႈၵေႃႈလီယဝ်ႉၶႃႈ ဝႃႈၼႃႇ။ ယႃႇပေ ပီႈႁဝ်းတႅမ်ႈမႃး ၶႃႈတေဢၢၼ်ႇၵႂႃႇၸွမ်းၼႃႇ။ ယွပ်ႇလႆႈၵေႃႈလီယဝ်ႉၶႃႈ သူမ်ၼမ်ႉၼႃႈၶဝ်လီၼႃႇယဝ်ႉ ယၢမ်ႈယၢမ်ႈသူလႄႈ ယႃႇထၢင်ႇမိူၼ်မိူင်းႁဝ်းၼႆဝႃႈၼေႃႈ။ ပီႈႁဝ်းၶႃႈၵေႃႉၼိုင်ႈတႅမ်ႈမႃး ယိၼ်းၸူမ်းၶႃႈၼႃႇ တီႈတႅမ်ႈမႃး ဢၼ်ၼႆႉၵေႃႈ မႅၼ်ႈတႄႉၶႃႈ။ ႁဝ်းၶႃႈႁွတ်ႈထိုင်ဝၢၼ်ႈပိူၼ်ႈမိူင်းပိူၼ်ႈၶႃႈၼႃႇ လႃးလီးႁဵတ်းဢမ်ႇလႆႈၶႃႈ။ ဢၼ်ၼႆႉလီႁူႉဝႆႉတႄႉတႄႉၶႃႈ။ ၵွပ်ႈပိူဝ်ႈသင်ၼႆ ၸဝ်ႈၼႃႈတီႈပိူၼ်ႈၼႆႉ ပေႃးဝႃႈၵေႃႉၼႆႉႁဵတ်းၽိတ်းၼႆၼႆႉ ဢမ်ႇတၼ်းပူၼ်ႉဝၼ်းၼၼ်ႉ ႁၼ်ပိူၼ်ႈတီႉယွပ်းလႆႈၵမ်းလဵဝ် ႁဵတ်းၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁႂ်ႈလႆႈၾၢင်ႉယူႇၾၢင်ႉၵိၼ်။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈ ၶႂ်ႈပၼ်တၢင်းၶႆႈၸႂ်ၶႃႈၼေႃႈ။ မၢင်ၵေႃႉ မၼ်းၵေႃႈဢမ်ႇၸႂ်ႈၵူႈၵေႃႉၼေႃႈ၊ မၢင်ၵေႃႉၵေႃႈဝႃႈ ဢူဝ်း ၼၢင်းယိင်းမိူင်းထႆးၼႆႉ ပဵၼ်ၼီႈပဵၼ်ၼႆ ႁဵတ်းၼႆဢမ်ႇၸႂ်ႈဢႃႈ၊ ၸွင်ႇယၢမ်ႈယိၼ်း မၢင်ၵေႃႉၵေႃႈဝႃႈႁဵတ်းၼႆၼႆ။ ၵူၺ်းၼႃႇ ၶႃႈၶႂ်ႈယွၼ်းလၢတ်ႈဝႃႈ ၵူၼ်းႁဝ်းၶႃႈၼႆႉ ၼႄႉၼွၼ်းၶႃႈၼေႃႈ မၼ်းၵေႃႈဢမ်ႇမိူၼ်ၵၼ်။ တူင်ႇဝူင်းၼိုင်ႈလႄႈ တူင်ႇဝူင်းၼိုင်ႈၵေႃႈ မၼ်းဢမ်ႇမိူၼ်ၵၼ်ၶႃႈ။ ပေႃးဝႃႈတူင်ႇဝူင်းပီႈၼွင်ႉထႆးၶဝ် မၢင်တူင်ႇဝူင်းၼႆႉၶႃႈၼႃႇ ၾိင်ႈယူႇၾိင်ႈၵိၼ်ပိူၼ်ႈၼႆႉ ၸၼ်ႉသုင်ႁႅင်းၼႃႇ ၵႃႈတေလၢတ်ႈၼႄႁေၼႃႇ။ ပေႃးဝႃႈႁဝ်းၶႃႈၵႂႃႇလၢတ်ႈတေႃႇပိူၼ်ႈ လၢတ်ႈသဵင်လင်ၸိူဝ်းၼႆႉၵူၺ်းၵေႃႈ ပိူၼ်ႈပေႃးဢမ်ႇၸိူၵ်ႈၶႃႈၼႃႇ။ ပေႃးဝႃႈတူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ႁဝ်းၶႃႈၵႂႃႇထိုင်တီႈဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ႁဝ်းယၵ်ႉတူၺ်းပိူၼ်ႈႁႃႉ ဢမ်ႇၼၼ်ၵေႃႈ မိူၼ်ၸိူင်ႉဝႃႈ လၢတ်ႈလိူင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် လၢတ်ႈလူမဝ်ပိူၼ်ႈၸိူင်ႉၼႆၼႆႉ မိူၼ်ၸိူင်ႉဝႃႈ ၵႂႃႇႁၼ်သၢဝ်ၼႆလႄႈၼေႃႈ သၢဝ်ၼႆႉပဵၼ်ၼႆပဵၼ်ၼႆၼႆ ၵႂႃႇလၢတ်ႈလူမဝ်ပိူၼ်ႈ ဝႃႈသင်ဝႃႈၸိူင်ႉၼႆၵူၺ်း ဢမ်ႇသင်ထုၵ်ႇၼႆ ပိူၼ်ႈမႆလူးၵွၼ်ႇၶႃႈၼႃႇ။ ဢၼ်ၼႆႉၶႂ်ႈႁႂ်ႈႁူႉဝႆႉ ယႃႇလႃႈလီႁဵတ်းၶႃႈၼေႃႈ။ မိူင်းပိူၼ်ႈၼႆႉ မၼ်းဢမ်ႇလႆႈၼႆၶႃႈၼေႃႈ။ ၵူၼ်းၼႆႉ မၼ်းၵေႃႈမီးလၢႆသဵၼ်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇၺႃးတီႈဢၼ်ပိူၼ်ႈ ၾိင်ႈယူႇၾိင်ႈၵိၼ် ပိူၼ်ႈမီးပၵ်းမီးပိူင် မီးဝိၼႆး မီးႁၢင်ႈၸိူဝ်း မၼ်းဢမ်ႇလႆႈၶႃႈၵူၺ်းၼႃႇ။ လွင်ႈယဵင်ႇငႄႈ ပိူၼ်ႈယဵင်ႇငႄႈႁႅင်းၼႃႇၶႃႈၼေႃႈ မၢင်တီႈတီႈၼႆႉ ၶႃႈ ႁဝ်းဢုပ်ႇၵၼ်ၶႃႈၼေႃႈ။ ဢၼ်ၼႆႉမၼ်းပဵၼ်တွၼ်ႈဢုပ်ႇဢူဝ်းၶႃႈၼႃႇ။ ၵႂႃႇယူႇမိူင်းပိူၼ်ႈသေ ၵႂႃႇႁဵတ်းပိူၼ်ႈၼႆႉ ဢမ်ႇလီပဵၼ်ၼႆၶႃႈၼေႃႈ။ ၼၼ်ႉယဝ်ႉၶႃႈ။ မႆႈၼႃႇယဝ်ႉဢႃႈ။ ဢူဝ်း ပီႈၼွင်ႉႁဝ်းၶႃႈ မႆႈၼႃႇ ပဵၼ်လုၵ်ႈၽႂ်ဝႃႈ ပီႈၼွင်ႉၶႃႈ ထၢမ်မႃး ၸဝ်ႈထဵင်ႇလိုၼ်းၶႃႈၼေႃႈ။ ၵေႃႈပဵၼ်လုၵ်ႈၸဝ်ႈၸၢႆးလိုၼ်းၶႃႈဢေႃႈ။ ပဵၼ်လုၵ်ႈၸဝ်ႈၸၢႆးလိုၼ်းၶႃႈ ၽူႈၼမ်းမိူင်းလႃးၼႆၶႃႈဢေႃႈ။ မိူဝ်ႈလဵဝ်မၼ်းၸဝ်ႈၼႆႉၵေႃႈ ၶိုၼ်ႈမႃးပဵၼ်ၽူႈၼမ်းတႅၼ်းတၢင် ၵေႃႈပဵၼ်ပေႃႈၼၼ်ႉၶႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈ မိူင်းတႆးႁဝ်းတႄႉ မႆႈၸႂ်ၵူၺ်း။ ပေႃးမႃးတူၺ်းၼေႃႈ မႆႈတိၵ်းတိၵ်းၼေႃႈ ၵမ်းမႆႈၸႂ်မဵဝ်းမဵဝ်းမဵဝ်း။ မၢင်ပွၵ်ႈပေႃးမႃးဝူၼ်ႉၵေႃႈ သမ်ႉပေႃးမူတ်း တေလႆႈဝႃႈၸိူင်ႉႁိုဝ်ၼေႃႈ ၵၢမ်ႇၸႃႇတႃႇ တေလႆႈဝႃႈၸိူင်ႉၼႆ။ ဢေႃႈၶႃႈ ၼႆႉၵေႃႈပဵၼ်တွၼ်ႈဢုပ်ႇဢူဝ်းၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ် တၢင်းလႂ် ဝၢၼ်ႈလႂ် မိူင်းလႂ် တွင်ႈတၵ်ႉမႃးလႆႈၶႃႈ။ ႁူမ်ႈဢုပ်ႇဢူဝ်းၵၼ်လႆႈၶႃႈၼႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။